ဢၼ်လီၸႂ်လဵၵ်ႉလူင်လၢင်တႄႉတႄႉၼေႃႈ တႆးႁဝ်းၶႃႈၼႆႉ မၼ်းၶႂ်ႈတၢင်းၵျေႃႇလေႃးၵီႇၼႆႉ ဝၢၼ်ႈႁဝ်းဢမ်ႇၸႂ်ႈ မိူင်းႁဝ်းဢမ်ႇၸႂ်ႈ တီႈယူႇတၼ်းသၢဝ်းဢမ်ႇၸႂ်ႈ ႁဝ်းလၵ်ႉၶဝ်ႈမႃးမိူင်းပိူၼ်ႈၼႆႉ မႃးမီးဝတ်းမီးဝႂ် ထႅမ်တီႈတိၼ်ၼႅတ်ႈ ၶတ်းၸႂ်ၵဵပ်းငိုၼ်းႁွမ်တွင်းၼႆႉ ၸွႆႈၸိူဝ်ႉႁဝ်းၶိူဝ်းႁဝ်းၼႆႉ ဢမ်ႇၸႂ်ႈၼေႃႈ။ ဢွၼ်ၵၼ်မႃးၵျေႃႇ လုၵ်ႈဢွၼ်ႇၵူၼ်းၼုမ်ႇႁဝ်းၼႆႉၵေႃႈ ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းသေ ႁဝ်းတႆးႁဝ်းမူတ်းလဵဝ်ၼေႃႈ။ ဢၼ်ၵူၼ်းၼုမ်ႇႁင်းလီႁင်းလဝ်းၼႃႇ ဝႃႈယိင်းဝႃႈၸၢႆး ဢွၼ်ၵၼ်သႂ်ႇၶူဝ်းတႆးၵႂႃႇပွႆး ပဵၼ်ပုင်ပဵၼ်ၵႄႇ ႁႆႈၵွင်ႁႆႈမွင်း တႆးႁဝ်းမီးၼႆၶႃႈ။ ဢၼ်ၼၼ်ႉၼႆႉ ပိူၼ်ႈၸင်းတႆးႁဝ်းယဝ်ႉၼႃႇ လႃႈ ပိူၼ်ႈၸင်းတီႈၼႆႈၼေႃႈ ပိူၼ်ႈၸင်းတီႈဝႃႈ ႁဝ်းၵႂႃႇၼႆႉၵေႃႈ ၸုတုမ်မၼ်းပႅတ်ႈ။ ပေႃးဝႃႈႁဝ်း ပေႃးမႃးတူၺ်းဝႃႈ မိူင်းမၢၼ်ႈၼႆႉ တိုၵ်းၵၼ်ယိုဝ်းၵၼ် ၸိူင်ႉၼႆ ၵူၼ်းၶိူဝ်းတႆးၶဝ်သမ်ႉပေႉၵျေႃႇ ၼႆႉ ပိူၼ်ႈဝႃႈတင်းတႆးႁဝ်းမူတ်းလဵဝ်။ မိူင်းၶဝ်ၼႆႉ မိူဝ်ႈလဵဝ်ၼႆႉၼႆႉ သဵၼ်ႈ 10 မိူင်းၼႆႉ မိူင်းမၢၼ်ႈၼႆႉ ၵွတ်ႇၽၢၼ်ႇလိူဝ်ပိူၼ်ႈမူတ်းဢႃႉ ၼႃႇ မိူင်းတုမ်တူႉၼႆႉၶႃႈၼႃႇ ၵွတ်ႇၽၢၼ်ႇလိူဝ်ပိူၼ်ႈမူတ်းဢႃႉ။ ငိုၼ်းၵေႃႈတူၵ်းပၢႆး မၢၵ်ႈမီးၵေႃႈတူၵ်းပၢႆး ပိင်ႇၺႃႇၵေႃႈတူၵ်း။ ၵမ်းၼႆႉ ဢၼ်လွတ်ႈမႃးယူႇၼႂ်းမိူင်းပိူၼ်ႈၼႆႉၵေႃႈ တိုၵ်ႉဢမ်ႇႁူႉသင်သေဢိတ်းဢႃႉ။ တႆးႁဝ်းၼႆႉ သုၼ်ႇယႂ်ႇၶႃႈၼႃႇ ဢမ်ႇၸႂ်ႈဝႃႈၵူႈၵေႃႉၵေႃႈ သုၼ်ႇယႂ်ႇတိုၵ်ႉဢမ်ႇႁူႉသင်ဢႃႉ။ ယွၼ်ႉပိူဝ်ႈၼႆ ႁဝ်းလူဝ်ႇႁဵတ်းၵုသူဝ်ႇတၢင်းတၢၼ်းၼေႃႈ ႁဝ်းလူဝ်ႇၵႂႃႇလူႇၵႂႃႇလွင်းလူင်ၼႆႉ မုၼ်ၸဝ်ႈၵေႃႈ ၶျေႃးတႆးႁဝ်းၼေႃႈ တၵႃႇမႃးၼမ်ၼမ် ပွႆးၼႆႉ ၵျွင်းၼႆႉ မႃးၼမ်ၼမ် ႁဝ်းတေမီးၼၼ်ႉၼၼ်ႉၼႆႉ ၸႃႇၵႃႉၸိူဝ်းၼႆႉၼႃႇ။ မုၼ်ၸဝ်ႈၵေႃႈ မႃးၶျေႃးတၢၼ်ႇသင် မုၼ်ၸဝ်ႈၵေႃႈ လူဝ်ႇလႆႈငိုၼ်းၼႆႉ ၶဝ်ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း။ မုၼ်ၸဝ်ႈမိူင်းထႆးၼႆႉၵေႃႈ ၵမ်ႈၼမ်ၶႃႈ မႃးၵူႈပႃးၵေႃႈ ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ပဵၼ်ၸိူင်ႉႁိုဝ်။ ၶဝ်ဝႃႈ မီးတၵႃႇၼမ်ၼမ် မႃးလူႇၼမ်ၼမ်ၵေႃႈ ၶဝ်ၵေႃႈလႆႈၸွႆႈပေႃႈၸွႆႈမႄႈၶဝ် ႁဵတ်းႁိူၼ်းႁဵတ်းယေး ၶႅမ်ႉၶႅမ်ႉၼႆၵေႃႈ ပေႃးၶဝ်ၵေႃႈ ၶဝ်ဢမ်ႇဝူၼ်ႉဝႃႈ ၸိူဝ်ႉၶိူဝ်းႁဝ်းတေႁၢႆလၢႆၵႂႃႇၼႂ်းၵႄႈပိူၼ်ႈ ပိူၼ်ႈတေၸင်းၸိူဝ်ႉၶိူဝ်းတႆးၵႂႃႇဝၼ်းတၢင်းၼႃႈၼႆႉ သူၼ်ၼႃႇ ၼႃႇ။ ၵႂႃႇတူၺ်းၶႃႈ ၼႂ်းၵၢၼ်ၼႂ်းၵျွင်း မီးသင်ႇၶႃႇၸဝ်ႈပႃးလႆႈဝႃႈ တႆးႁဝ်းၼႆႉ လူဝ်ႇမေႃႁၵ်ႉၵၼ်ဢေႃႈ၊ တႆးႁဝ်းလူဝ်ႇမေႃၸွႆႈၵၼ်ဢေႃႈ၊ တႆးႁဝ်းၼႆႉ မၼ်းလူဝ်ႇပေႃးလူဝ်ႇၵႂႃႇၵျွင်းၵႂႃႇသင်ၼႃႇလႃႈ၊ ပေႃးလူဝ်ႇႁဵတ်းပွႆးလၢမ်းၼႃႇလႃႈၼႆ မီးမုၼ်ၸဝ်ႈပႃးလႆႈႁေႃး၊ ၵူဝ်ဢမ်ႇလႆႈႁဵတ်းပွႆးၵေႃႈ မုၼ်ၸဝ်ႈႁဝ်းၵေႃႈ မိူဝ်ႈလဵဝ်ၼႆႉၼႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမၼ်းပဵၼ်လၢႆးလႆႈၶႃႈလူးၼႃႇ။ လၢႆးလႆႈၼႆႉ ပေႃးၵဝ်မီးငိုၼ်းၼမ် ၵဝ်ႁဵၼ်းသုင်သုင် ပေႃးၸၼ်ႉလီၵဝ်သုင်မႃး ၵဝ်ထၢၵ်ႈလူင်းၵႂႃႇ၊ ပေႃးၵဝ်ထၢၵ်ႈလူင်းၵႂႃႇၵေႃႈ ၵဝ်မီးငိုၼ်းၼႃႇ၊ ပေႃးၵဝ်မီးငိုၼ်းယဝ်ႉၵေႃႈ ၵဝ်ၶိုၼ်ႈယႂ်ႇယဝ်ႉဢႃႈ၊ ယူႇတီႈလႂ်ၵေႃႈလႆႈယဝ်ႉဢႃႈ၊ ပေႃႈမႄႈၵေႃႈလႆႈၵတ်းယဵၼ်ယဝ်ႉဢႃႈ။ မၼ်းပွင်ႇဝႃႈ တူဝ်ၽႂ်တူဝ်မၼ်းၼႆႉ လွတ်ႈႁဵတ်းၼင်ႇၼႆ တႆးၼႆႉ မၼ်းဝူၼ်ႉပႃးၵၼ်ၼေႃႈ။ ဝၼ်းတၢင်းၼႃႈမႃး ၽႅၼ်ႇလိၼ်ႁဝ်း ပိူၼ်ႈတေသိမ်းဢဝ်ၵႂႃႇ။ ႁဝ်းမႃးယူႇၼႂ်းမိူင်းၼႆႉၵေႃႈ ပေႃးႁဝ်းၵုမ်ႇဢွၼ်ၵၼ် ႁဵတ်းပွႆးႁဵတ်းလၢမ်းဝႆႉ ပိူၼ်ႈတေၸင်းႁဝ်း။ ၼႃႇ မိူဝ်ႈလဵဝ်ၼႆႉ ဢၼ်တႆးၵႂႃႇႁဵတ်းပွႆးႁဵတ်းလၢမ်းၼႆႉ ဢမ်ႇမီးၵူၼ်းဢၢမ်းၶႃႈ ဢမ်ႇမီးၽႂ်ဢၢမ်းၶႃႈ။ ပိူၼ်ႈဝႃႈတႆးငိူဝ်ႈတင်းၼၼ်ႉၼေႃႈ ၼႃႇ။ ဢၼ်တႆးၵႂႃႇႁဵတ်းပွႆးႁဵတ်းလၢမ်းၼႆႉ ၵႂႃႇပွႆးၶဝ်ႈဝႃႈဝႃႈ ဢွၵ်ႇဝႃႈဝႃႈ ၵၢင်ဝႃႈဝႃႈ ပိူၼ်ႈဝႃႈတႆးငိူဝ်ႈၼႆ ယွၼ်ႉပိူဝ်ႈသင်ၼႆ ၶဝ်ပၢႆႈတီႈမႆႈမႃးႁႃတီႈၵတ်း ထႅမ်တီႈၶဝ်တေမႃးႁဵတ်းၵၢၼ်ႁႃငိုၼ်းႁႃတွင်း ႁႂ်ႈၵဵပ်းငိုၼ်း ႁႃပိင်ႇၺႃႇ ႁႃဢုၵ်ႉၸႃႇၶဝ် တေၶိုၼ်းပွၵ်ႈမိူင်း မိူင်းၶဝ်ၸႂ်ႈ ၶဝ်တေမႃးယိုတ်းမိူင်းႁဝ်းၼႆ ၼႆဝႃႈ ပိူၼ်ႈဝႃႈ။ လုၵ်ႈလၢၼ်တၢင်ႇလၢဝ်ႈၸိူဝ်းၼႆႉ ပေႃးၶဝ်မႃးမိူင်းၼႆႉ ယႃႇပေႁႂ်ႈၶဝ်ၵိူတ်ႇ၊ ပေႃးၶဝ်ပႃးတွင်ႉမႃးၵေႃႈ လိုပ်ႈၶဝ်မိူင်း မိူင်းၶဝ်ၶိုၼ်းလႃႈ။ ဝႃႈပဵၼ်ထႆးယႂ်ႇ ဝႃႈပဵၼ်သင်ၵေႃႈယဝ်ႉ မၼ်းပဵၼ်ၽႃႇမႃႉမူတ်းဢႃႈ။ ၼႆႉ ၵူၼ်းထႆးၶဝ်ၼႆႉ သုၼ်ႇယႂ်ႇၼႆႉ ပိူၼ်ႈဝႃႈၸိူင်ႉၼၼ်။ မိူဝ်ႈၵူႈပွၵ်ႈၼႆႉ ၼႂ်းၵဵင်းမႆႇၼႆႉ မၼ်းပိူၼ်ႈပေႃးဝႃႈၸိူင်ႉၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ တႆးႁဝ်းၼႆႉ မၼ်းၵႂႃႇမီးသွင်ဝတ်ႉၼႆၶႃႈၼႃႇ။ တႆးႁဝ်းၵူႈပွၵ်ႈၼႆႉ မၼ်းတေၵႂႃႇ ဝတ်ႉပႃႇပဝ်ႉၼႆႉ ဝတ်ႉၵူႇတဝ်ႉၼႆႉ သွင်ဝတ်ႉၵူၺ်း မိူဝ်ႈၵူႈပွၵ်ႈၼႆႉ ၼေႃႈ။ ပိူၼ်ႈတင်ႈမႄႈတႅင်ၵေႃႈ ဝတ်ႉတေႇယသထၢၼ်ႇၼႆႉၼႆၵူၺ်း။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဢႃႈ ဝတ်ႉဢၼ်ယႂ်ႇယႂ်ႇ ၸိုဝ်ႈသဵင်လင်ၼႆႉ တႆးဢွၼ်ၵၼ်ၵႂႃႇ လွႆၶမ်း လွႆသုထဵပ်ႈ ၵမ်းၼႆႉ ဝတ်ႉဝၢၼ်ႈပူင်း ၵမ်းၼႆႉ မႃးထႅင်ႈ ဝတ်ႉလွႆတီႇ မႃးထႅင်ႈ ဝတ်ႉလွႆသၵဵတ်း။ ဢၼ်ၼႆႉ ပဵၼ်ၸိုဝ်ႈသဵင်လင် ၼႂ်းမိူင်းၵဵင်းမႆႇ။ တႆးႁဝ်းၵႂႃႇပဵၼ်ၽုင်ပဵၼ်ၵႄႇ ပဵၼ်ၽုင်ပဵၼ်ၵႄႇ ၵႂႃႇၼမ်တႄႉတႄႉ။ ၵမ်းၼႆႉ ပိူၼ်ႈဝႃႈ လူဝ်ႇတၢင်ႇလဝ်ႈၼႆႉ တေယိုတ်းမိူင်းႁဝ်းၼႆ ၵႂႃႇတီႈလႂ်ၵေႃႈ ပဵၼ်တၢင်ႇလဝ်ႈလၢႆလၢႆၼႆ ၵူၼ်းထႆးၶဝ်ၼႆႉ တူၵ်းၸႂ်ၶႃႈ။ သင်ဝႃႈ တႆးဢမ်ႇၵႂႃႇပွႆး တႆးႁဝ်းဢမ်ႇၵႂႃႇၼႄၽၢင်ႁၢင်ႈတၢင်းၼမ်ႁဝ်းၼႆ ဝၼ်းလိုဝ်ႈဝၼ်းယင်ႉၵေႃႈ ယူႇၽႂ်ယူႇမၼ်းႁႄ ႁဵတ်းႁဵတ်းၵိၼ်ၵိၼ်ဢဝ်ၼႂ်းႁိူၼ်းႁဝ်းႁႄ ၶႂ်ႈၵႂႃႇလႄႇၵေႃႈ ပႃးပီႈပႃးၼွင်ႉ ၵႂႃႇလႄႇတၢင်ႇတီႈသီႇတၢင်းႁႄ ၽႂ်ဢမ်ႇႁူႉႁဝ်းၶႃႈ။ ၵမ်းၼႆႉ ၵႂႃႇလႆႈပုၼ်ႈ ပေႃးပဵၼ်ၶၢဝ်းလိူၼ်ႁႃႈမႃးၼႆၵေႃႈ ၵျွင်းၼႆႉၵေႃႈတဵမ် ၵျွင်းၼႆႉၵေႃႈတဵမ် တီႈၼႆႈၵေႃႈတဵမ် တီႈလႄႇတီႈလဵၼ်ႈၼႆႉ တဵမ်မူတ်းဢႃႈ။ သမ်ႉသႂ်ႇသိူဝ်ႈၶူဝ်းတႆး ဢဝ်လၢႆလၢႆ ႁင်းၽႂ်ႁင်းမၼ်း။ ပေႃးပဵၼ်မၢၼ်ႈၵေႃႈ သႂ်ႇသိူဝ်ႈၶူဝ်းမၢၼ်ႈၼႆ ႁင်းၽႂ်ႁင်းမၼ်းၼႆ။ ပိူၼ်ႈဝႃႈ ပိူၼ်ႈၼႄမူတ်းယဝ်ႉၼေႃႈ၊ ပိူၼ်ႈဝႃႈ လူဝ်ႇဝႃႈပဵၼ်တႆး ပိူၼ်ႈၸႂ်ႈဝႃႈ ႁဝ်းပဵၼ်တႆး ၶဝ်လူဝ်ႇဝႃႈပဵၼ်ၽမႃႉၵေႃႈလႆႈၼႃႇ။ ဢၼ်ၼၼ်ႉၵေႃႈ ပိူၼ်ႈသႄႉၼႄႁဝ်း တင်းၼမ်တင်းလၢႆ။ ႁဝ်းၶႃႈမႃးႁၼ်ၼႆႉ ႁဝ်းမႃးဢၢၼ်ႇတူၺ်း ၶွမ်းမႅၼ်ႉၼႃႇ ပႃးၶႂ်ႈဢၢၼ်ႇတူၺ်း ဢၢၼ်ႇတူၺ်းၼႆ လီၽိတ်းၸႂ်ၼႃႇၼႃႇ။ ၽမႃႉၸိူဝ်းၼႆႉ ယူႇမူႇတူဝ်ၶူမ်ႇမူႇႁၢင်ႈ ဝၢၼ်ႈၶဝ်မိူင်းၶဝ်ဢမ်ႇမိူဝ်းၸွႆႈ ဝၢၼ်ႈၶဝ်မိူင်းၶဝ်ဢမ်ႇၵႅတ်ႇၶႄ မႃးၸႂ်ႉသပ်ႉၽယႃးၵွၼ်းမိူင်းႁဝ်း မႃးၸႂ်ႉယႃႈယႃမိူင်းႁဝ်း မႃးၸႂ်ႉၶွၼ်ႇမိူင်းႁဝ်း မႃးႁဵၼ်းမႃးသွၼ်လုၵ်ႈလၢၼ်ၶဝ်မိူင်းႁဝ်း တၢင်းၽိတ်းၼႆႉ ပိူၼ်ႈၼႄသႂ်ႇႁဝ်းမူတ်းဢႃႈ။ ၵူၺ်းၵႃႈ ဢမ်ႇႁူႉတူဝ်တႆးႁဝ်း မႃးၸူးၵူၼ်းၵဝ်ႈၵူၼ်းသိပ်း ၽၢႆႇၵေႃႉ မွင်းဢိုင်ႇယွင်ႇ ဢိုင်ႇယွင်ႇ ဢိုင်ႇယွင်ႇ။ သင်ဝႃႈ မၼ်းပဵၼ်ၼႂ်းတီႈၶွင်ႁဝ်းတႄႉ မၼ်းပဵၼ်သင်ၶႃႈ၊ မၼ်းၸိူင်ႉၼႂ်းမိူင်းတႆးၼႆႉ လႆႈၶဵတ်ႇလႃႈ 7 ၶိုၼ်း 7 ဝၼ်း ၽႂ်ဝႃႈသင်။ ၵူၺ်းၵႃႈ ၼၼ်ႉပဵၼ်မိူင်းပိူၼ်ႈၼေႃႈ၊ သမ်ႉလိုမ်းဝူၼ်ႉဝႃႈ ပဵၼ်မိူင်းပိူၼ်ႈၼၼ်ႉ သမ်ႉမႃးယိုတ်းမိူၼ်ၸိူင်ႉ ပေႃးတၼ်းၸႂ်ႈမိူင်းႁဝ်းဢႃႈ ၼႃႈ။ တႆးၼႆႉ ဢၼ်ၼၼ်ႉပဵၼ်တၢင်းယုပ်ႈယွမ်း။ တႄႇဝႃႈ တႆးဢမ်ႇႁူႉသင်ၼႆႉ မၼ်းဝႃႈ လႆႈၵိၼ် လႆႈၼုင်ႈ လႆႈလူႇ လႆႈတၢၼ်း လႆႈလႄႇ ပေႃး ဢၼ်တႆးႁဝ်းသုၼ်ႇယႂ်ႇပဵၼ်ၸိူင်ႉၼႆ။ ပေႃးဝၼ်းဝႃႈ တၢင်းတႆးၼႆႉ ႁဝ်းသမ်ႉပဵၼ်တႆးၵေႃႉၼႆ ႁဝ်းၵေႃႈၽိတ်းၸႂ်ၶႃႈၼႃႈ၊ ၵေႃႈၽိတ်းၸႂ် ႁဝ်းလၢတ်ႈၼႄတႆးႁဝ်း တႆးႁဝ်းသမ်ႉတေၽိတ်းၸႂ်ထႅင်ႈၼေႃႈ။ ပေႃးဢမ်ႇလၢတ်ႈၵေႃႈ သမ်ႉဢမ်ႇႁူႉ၊ ပေႃးလၢတ်ႈယဝ်ႉၵေႃႈ သမ်ႉဝႃႈ ႁဝ်းဢမ်ႇဢဝ်ငိုၼ်းမႂ်းမႃးၸႂ်ႉလူး၊ ႁဝ်းဢမ်ႇဢဝ်ငိုၼ်းမႂ်းမႃးၸႂ်ႉလူး၊ ႁဝ်းၵႂႃႇလႂ်ၵေႃႈ ႁဝ်းဢမ်ႇၸႂ်ႈဢဝ်ၼမ်ႉမၼ်းၵႃးမႂ်းသႂ်ႇၼႃႇ။ ၼႆႉ ပေႃးႁဝ်းဝႃႈသမ်ႉဢမ်ႇလႆႈ။ ပေႃးႁဝ်းဢမ်ႇဝႃႈ ဢမ်ႇမီးၽႂ်လၢတ်ႈ ဢမ်ႇမီးၽႂ်ဝႃႈ သမ်ႉၼႃႈထိုဝ်ၽႂ်မၼ်းၼႆႉ ဢွၼ်ၵၼ် ၼုင်ႈၶူဝ်းမႂ်ႇ လဵင်ႉမႂ်ႇ သိူဝ်ႈၶူဝ်းတႆး တဵမ်ၸုမ်ႇတဵမ်ယူတ်း ၵႂႃႇပေႃးၸွတ်ႇဢႃႈသဵင်ႈ။ ပိူၼ်ႈၼႆႉ ပိူၼ်ႈမိူင်းပိူၼ်ႈၼႃႇ ပိူၼ်ႈဝူၼ်ႉၸိူင်ႉၼႆ၊ ပိူၼ်ႈလူဝ်ႇၼႅတ်ႈၵႂႃႇ ပိူၼ်ႈလူဝ်ႇၼႅတ်ႈမႃး ပိူၼ်ႈႁဵတ်းၵၢၼ်မီးၶိင်ႇမီးၶၢဝ်း မီးၶၢဝ်းယၢမ်းမၼ်း။ ႁဝ်းသမ်ႉႁဵတ်းပွႆး ပေႃးပွႆးသင်ၼႆၵေႃႈ သဵၼ်ႈတၢင်းၵႃးပိူၼ်ႈ ပေႃးလႆႈၵိုတ်းၵႃးပၼ်ႁဝ်းဢႃႈ။ ပိူၼ်ႈလႆႈၶၢဝ်းယၢမ်းပိူၼ်ႈ 5 ၼႃးထီးၼႃး 10 ၼႃးထီး ပိူၼ်ႈဝႆႉၵႃႈၶၼ်ၼႃႇ။ ပေႃးဝႃႈပိူၼ်ႈတူၵ်းလိုၼ်းၵႂႃႇဢိတ်းၵေႃႈ ပိူၼ်ႈၺႃးပေႃႈလဵင်ႉပိူၼ်ႈလၢၼ်ၼႆႉ ၼႃႈၵၢၼ်ပိူၼ်ႈလူႉသုမ်းၵႂႃႇၼႆႉ ပိူၼ်ႈတေပိူၼ်ႈဝူၼ်ႉၼႆႉ ပိူၼ်ႈလူဝ်ႇၼႅတ်ႈၵႂႃႇၼႅတ်ႈပႆ။ ဢၢႆႈတႆးႁဝ်းတႄႉ ပဵၼ်ထႅဝ် ပဵၼ်ထႅဝ် ၶၢမ်ႈတၢင်းၵႃးၵေႃႈ ဢမ်ႇသူၼ်ၸႂ်သင် လူဝ်ႇလႆႈၶၢမ်ႈမႃးၵူၺ်း။ ပိူၼ်ႈၵေႃႈလႆႈၵိုတ်းၵႃးပၼ်ႁဝ်း ပဵၼ်မိူင်းပိူၼ်ႈၼႃႇ။ သင်ၸၢမ်းသေ ပိူၼ်ႈတၢင်ႇမိူင်းၼေႃႈ ပိူၼ်ႈတၢင်ႇၶိူဝ်းမႃးႁဵတ်းၸိူင်ႉ မႃးႁဵတ်းတေႃႇၼႂ်းမိူင်းတႆးၼႆႉ တႆးတေပဵၼ်ႁိုဝ်ဝႆႉ။ ဢၼ်ၸိူဝ်းၼႆႉ တႆးဢမ်ႇသူၼ်ၸႂ် ဝႃႈႁဝ်းမႃးယူႇမိူင်းပိူၼ်ႈ မိူင်းထႆးၼႆႉ ၵတ်းယဵၼ်ဢဝ် မိူင်းထႆးၼႆႉ လွတ်ႈလႅဝ်း မီးသုၼ်ႇႁဵတ်းသင်ၵေႃႈလႆႈ မိူင်းထႆးၼႆႉၼႃႇ။ ပေႃးမီးဝတ်းမီးဝႂ်ၵေႃႈ သႂ်ႇဝႃႈၼႃႇ။ ၵူၺ်းၵႃႈ ႁဝ်းၵေႃႈလိုမ်းဝူၼ်ႉပႃးဝႃႈ တႆးႁဝ်းမႃးတၢင်းပၢၼ်လင်ႁဝ်း ပႆႇမီးသင် ပၢႆႈတၢင်းမႆႈမႃးႁႃတီႈၵတ်း ပႆႇမီးငိုၼ်း ပႆႇမီးၵၢၼ် ပႆႇမီးဝႂ်ၵပ်းတူဝ် ၸိူဝ်းၼႆႉ ႁႂ်ႈထုၵ်ႇၺႃးၵိၼ်ၼႆႉ ဢဝ်ထႆးယႂ်ႇမႃးၼမ်ၼႃႇ တၢင်ႇတၢဝ်းၽမႃႉမႃးၼမ်ၼႃႇ ၵႂၢတ်ႇလၢင်ႉဢႃႈ။ သမ်ႉၵႂႃႇၺႃးသႂ်ႇၸိူဝ်းဢၼ်မႃးမႂ်ႇမႂ်ႇ ပႆႇမီးငိုၼ်း ပႆႇမီးတီႈယူႇတၼ်းသဝ်း ပႆႇမီးပေႃႈလဵင်ႉမႄႈလဵင်ႉ ပႆႇမီးလၢႆးလႆႈၼႃႇ။ မၢင်ၵေႃႉၼႆႉ ပဵၼ်ၼီႈပဵၼ်ၶွတ်ႇ မၢင်ၵေႃႉၼႆႉ ပၢႆႈပႃးလုၵ်ႈဢွၼ်ႇၼႆႉ ႁွပ်ႈၼႃႈႁွပ်ႈလင်မႃး ဢၼ်မႃးႁႃႁဵတ်းၵိၼ်ၼႆႉ ၵမ်းၼႆႉ ၶဝ်တႄႉ ဢမ်ႇတၼ်းလႆႈႁဵတ်းၵိၼ်ၼႃႇ။ ယွၼ်ႉပိူဝ်ႈ ဢၢႆႈၸိူဝ်းမႃးၵေႃႈ မီးဝတ်းမီးဝႂ်ဢဝ်ၼၼ်ႉ ဢဝ်တၢင်းၵျေႃႇလေႃးၵီႇၵေႃႈ ၼႄၽႃႁၢင်ႈဝႃႈ ႁဝ်းၼႆႉ မႃးၼမ်ၼႃႇဢႃႈ။ ပိူၼ်ႈၵေႃႈ ပၵ်းတႃတူၺ်းဝႃႈ လႄႈ တၢင်ႇလၢဝ်းၼႆႉ တေသိမ်းမိူင်းႁဝ်းၼႃႇ၊ လုၵ်ႈလၢၼ်ၶဝ်ၼႆႉ တေမႃးၵိူတ်ႇမိူင်းႁဝ်း တေယိုတ်းတေႃႇမိူင်းႁဝ်းၼႃႇ ဝၼ်းမိူဝ်းၼႃႈမႃးၼႆႉ။ ႁဝ်းတေဢမ်ႇယိုတ်းၶဝ်လူး၊ တႃႇတႆးတေယိုတ်းမိူင်းပိူၼ်ႈၼႃႇ ဢမ်ႇႁဵတ်း။ ၵူၺ်းၵႃႈ ပိူၼ်ႈၼႆႉ ပိူၼ်ႈဝူၼ်ႉဝႃႈ ႁဝ်းတေယိုတ်းဢဝ်ဝၢၼ်ႈမိူင်းပိူၼ်ႈၼႃႇ မိူဝ်ႈလဵဝ်ၼႆႉ။ သင်ၸိူဝ်ႉမဵဝ်းယိုတ်းဢဝ်ၶီႈမေႃၸိူင်ႉ မိူဝ်ႈၵူႈပွၵ်ႈၼႆႉ တႆးယိုတ်းလႆႈဝႃႈ ၵဵင်းမႆႇၼႆႉၼႃႇ၊ သင်ၸိူဝ်ႉမဵဝ်းၵေႃႈၼေႃႈ ႁဝ်းဝႃႈၼေႃႈ။ ၵူၺ်းၵႃႈ မၼ်းတႃႇတေၶႂ်ႈယိုတ်းၵေႃႈ တႆးဢမ်ႇၶႂ်ႈယိုတ်းၵေႃႈ သင်ၸိူဝ်ႉဝႃႈ မဵဝ်းၶႂ်ႈယိုတ်းဢၼ်ၵူႈပွၵ်ႈၼႆႉ မၼ်းယိုတ်းလႆႈဝႃႈၼေႃႈ။ တႄႇဝႃႈ ပိူၼ်ႈၸိူဝ်းၼႆႉ ပိူၼ်ႈတူၺ်းတႆးႁဝ်းၼႆႉ ပိူၼ်ႈတူၺ်းဝႃႈ ႁဝ်းပဵၼ်ၵူၼ်းႁူႉသင်၊ ႁဝ်းတႄႉ ႁဝ်းဝူၼ်ႉဝႃႈ ႁဝ်းယုမ်ႇယမ်ၼႂ်းပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းၵျိူၵ်ႈ ၵတ်းယူႇၵတ်းယူႇယဵၼ်ၼႃႇ။ ႁဝ်းတႄႉ ႁဝ်းဢၢမ်းတူဝ်ၵဝ်ႇႁဝ်းၸိူင်ႉၼႆ။ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉ ပိူၼ်ႈလႆႈဝူၼ်ႉၸိူင်ႉၼၼ်ၶႃႈၼႃႇ၊ ပိူၼ်ႈၶေႉၶဵင်ႇၵၼ်တင်းပၢႆးပိင်ႇၺႃႇၼႃႇ၊ ပိူၼ်ႈၶေႉၶဵင်ႇၵၼ်တင်းပၢႆးမၢၵ်ႈမီးၶႃႈၼႃႇ ၼေႃႈ။ ပိူၼ်ႈၶေႉၶဵင်ႇၵၼ်လွင်ႈၶိုၼ်ႈယႂ်ႇၶႃႈၼႃႇ မိူဝ်ႈလဵဝ်ၼႆႉ။ တႆးသမ်ႉၵႂႃႇၶေႉၶဵင်ႇၵၼ်ႁဵတ်းၵုသူဝ်ႇ ဢွၼ်ၵၼ်ၵႂႃႇႁဵတ်းပွႆးယႂ်ႇၵိုၼ်းၶွၼ်ႈ ဢၼ်တႆးၶေႉၶဵင်ႇၼႃႇ ၶေႉၶဵင်ႇၼႃႇ မၼ်းႁိုဝ်ၶိုတ်းပိူၼ်ႈဢဝ်လႃႇ။ ပေႃးမႃးတူၺ်းၺၢၼ်ႇပိင်ႇၺႃႇတႆးၼႆႉ မၼ်းၶိုတ်းပိူၼ်ႈငၢႆႈငၢႆႈဢႃႈ ၼေႃႈ။ ၵူၼ်းၼုမ်ႇၵူၼ်းၵမ်ႈႁဝ်းၼႆႉ ထႅမ်တီႈတေၸူႉလုမ်းတုမ်ၵၼ်ၼႆ ႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ပၢႆးမၢၵ်ႈမီး ၵၢၼ်ပၢႆးပိင်ႇၺႃႇၼႆႉ ဢမ်ႇႁဵတ်းၶဝ်လူင်ၵူၼ်းၼႃႇ ဢမ်ႇမီးဢႃႈ ၼႃႇ။ ႁၢင်ႈလီႁၢင်ႈလဝ်ႉၵေႃႈ တၢင်ႇၶႅပ်းႁၢင်ႈ လူင်းၾဵတ်ႉလူင်းလၢႆး သႂ်ႇသိူဝ်ႈၶူဝ်းၵူႈပိူၼ်ႈ ႁူႉဝႃႈပဵၼ်ၵူၼ်းတႆး သႂ်ႇၵူႈတီႈ ၼႃႇ။ ပိူဝ်ႈဝႃႈၼႆလႄႈ တေၽိတ်းၸႂ်လွင်ႈတႄႉမၼ်းၵိူတ်ႇၶိုၼ်ႈတႆးၼႆႉယဝ်ႉ။ ပိူဝ်ႈဝႃႈတႆးဢမ်ႇႁူႉသင်ၼႃႇတႄႉ လီၽိတ်းၸႂ်ႁႃႉၼႆ မၼ်းလီၽိတ်းၸႂ် မၼ်းပဵၼ်ၸိူင်ႉၼၼ်တႄႉၶႃႈ။ ပီႈၼွင်ႉၶဝ်လႃႈ ပေႃးလၢတ်ႈလွင်ႈၼႆႉတႄႉ မိူၼ်တင်းထၢမ်ၽိတ်းၶဝ်ၵူၺ်းယဝ်ႉ တႆးၼႆႉၼႆႉ မႅၼ်ႈဢေႃႈၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈၵေႃႈႁူႉဝႃႈ ယွၼ်ႉပိူဝ်ႈႁၢင်ႈတႆးပဵၼ်ၸိူင်ႉၼႆၼႆႉ ႁဝ်းမီးၽႅၼ်ႇလိၼ်ၼႃႇ ႁဝ်းမီးဝၢၼ်ႈမိူင်း ႁဝ်းမီးၸိူဝ်ႉၸၢတ်ႈ ႁဝ်းမီးၽႃႇသႃႇ ႁဝ်းမီးၵႂၢမ်းလၢတ်ႈ ႁဝ်းမီးၵူႈမဵဝ်းဢႃႈ။ ၵမ်းၼႆႉ တႆးႁဝ်းၶႂ်ႈပိူၼ်ႈႁၵ်ႉႁဝ်းၼႆ ၼႅတ်ႈဢွၼ်ၵၼ်ၵႂႃႇႁႂ်ႈသႂ်ႇၶူဝ်း သႂ်ႇၶူဝ်းတႆးတဵမ်ၸုမ်ႇ ၼႅတ်ႈၵႂႃႇႁႆႈၵွင်ႁႆႈမွင်း ၵႃႈၼင်ႇပိူၼ်ႈတေဢၢမ်း ၵႂႃႇႁပ်ႉတွၼ်ႈပိူၼ်ႈ ၵူၼ်းယႂ်ႇၵူၼ်းလူင်ပိူၼ်ႈ ပိူၼ်ႈၼၼ်ႉဝႃႈၸိူင်ႉႁိုဝ်။ ဢၼ်ပိူၼ်ႈလႆႈၵိၼ်ၸွမ်းႁဝ်း လႆႈၸူမ်းမူတ်းၵူၺ်း၊ ဢၼ်ပိူၼ်ႈလႆႈၵိၼ်ၸွမ်းႁဝ်းႁေ ပိူၼ်ႈၼၼ်ႉဝႃႈ ႁဝ်းပၼ်တၢင်းသုၵ်ႉယုင်ႈပိူၼ်ႈ ၼႃႇ။ ႁဝ်းတၢၼ်ႇလီလႆႈၸဵဝ်းၵႂႃႇၸဵဝ်းမႃး ၵုမ်ႇၵႂႃႇၶၢမ်ႈဢဝ်တၢင်ႇလၢဝ်းၸိူဝ်းၼၼ်ႉၼေႃႈ၊ တၢင်ႇလၢဝ်းၸိူဝ်းၼၼ်ႉ ပဵၼ်ထႅဝ်ပဵၼ်ထႅဝ် ၵႂႃႇတၢင်းလႂ်ၵေႃႈယၢပ်ႇ ၼႆ ပိူၼ်ႈဝႃႈႁဝ်း။ ၵႂႃႇႁူင်းယႃၵေႃႈ မီးတႄႉတၢင်ႇလၢဝ်း၊ ၵႂႃႇၼႂ်းႁူင်းႁဵၼ်းၵေႃႈ မီးတႄႉတၢင်ႇလၢဝ်း၊ ၵႂႃႇႁႃသိုဝ်ႉၵိၼ်ၶဝ်ႈၵိၼ်ၽၵ်းၵေႃႈ မီးတၢင်ႇလၢဝ်း၊ ၵႂႃႇၼႂ်းၵၢတ်ႇၼႂ်းသၢဝ်းၵေႃႈ မီးတၢင်ႇလၢဝ်း။ ႁဝ်းလူဝ်ႇလုၵ်ႉၽိုၼ်ႉပႅတ်ႈတၢင်ႇလၢဝ်းၸိူဝ်းၼၼ်ႉယဝ်ႉၼႆ။ ၵူၼ်းၼႂ်းမိူင်းၵဵင်းမႆႇၶဝ်ၼႆႉ တင်ႈၸုမ်းၶိုၼ်ႈမႃးၶႃႈ မိူဝ်ႈလဵဝ် တႃႇတေလုၵ်ႉၽိုၼ်ႉပႅတ်ႈတၢင်ႇလၢဝ်းၼႆႉ တူၺ်းၶႃႈလႄႈ ပိူၼ်ႈႁဵတ်းမႃးၸိူင်ႉၼႆ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆမႃးၼႆ။ လုၵ်ႉၵူႈပွၵ်ႈၼႆႉ ပိူၼ်ႈပေႃးဝႃႈသင် ယွၼ်ႉပိူဝ်ႈတႆးႁဝ်းၵေႃႈ မၼ်းပေႃးၸုတူႇမၼ်းၼမ်တၢၼ်ႇၼႆႉ ဢဝ်မူတ်းလႄႈၼႆႉ မၼ်း မိူင်းႁဝ်းမၼ်းသုၵ်ႉသၵ်ႉၶႆႈ လွင်ႈၼိုင်ႈဢေႃႈ ဢွၼ်ၵၼ်ပၢႆႈမႃးၼမ်ႁႅင်းၼႆၵေႃႈ လွင်ႈၼိုင်ႈဢေႃႈ။ တႆးႁဝ်းၼင်ႇၵၼ်ၵေႃႈ သမ်ႉယိုဝ်းၵၼ်ၼႆ မိူဝ်ႈတႆးၵေႃႈ ပၢႆႈမႃးၼမ်ဢေႃႈ တၢင်ႇၸၢဝ်းၶိူဝ်းမႃးယိုတ်းဢဝ်ၼႃႈလိၼ်ႁဝ်းၵေႃႈ ပၢႆႈမႃးၼမ် မၼ်းၼမ်ႁႅင်းၼႃႇလႃႈၼႃႇၶႃႈၼေႃႈ။ ၼမ်မႃးႁႅင်းၼႃႇလႃႈၼႆ ထၢင်ႇတီႈတေမေႃယူႇမေႃၵိၼ်ၼႆ ယူႇႁိူၼ်းၽႂ်ႁိူၼ်းမၼ်း ယူႇႁေႃၽႂ်ႁေႃမၼ်း ႁဵတ်းၵိၼ်ၵိၼ်ၼႃႇ ၵႂႃႇႁင်းၽႂ်ႁင်းမၼ်းၼႆႉ ဢမ်ႇၸႂ်ႈၸိူင်ႉၼၼ် ဢွၼ်ၵၼ်ၵႂႃႇၸူးၵၼ်။ ၵျွင်းၼႆႉၵေႃႈ ၼၢႆးၶၢဝ် ၼၢႆးၶၢဝ်ၸႂ်ႈ ၵျွင်းၼႆႉၵေႃႈ ပူႇသိၼ် ၼၢႆးသိၼ် 300-400 ၵေႃႉ၊ ၵျွင်းၼႆႉၵေႃႈ 200-300 ၵေႃႉ။ ၵမ်းၼႆႉ ၵူၼ်းဢၼ်မႃးႁဵတ်းဝေႇဝိၸၢင်ႉၵေႃႈၼမ်၊ ၵူၼ်းဢၼ်မႃးလူႇမႃးတၢၼ်း သႂ်ႇသိူဝ်ႈၶူဝ်းလဵင်းမႂ်ႇလဵင်း ၶူဝ်းမႂ်ႇလဵင်းမႂ်ႇမႃးၵေႃႈၼမ်၊ တဵမ်ၵႂႃႇမူတ်းပႅတ်ႈယဝ်ႉ ၵမ်းၼႆႉ။ ပေႃးႁဝ်းဢမ်ႇပိၼ်ႇပၢႆႇလႅၵ်ႈလၢႆႈတႄႉ ၵမ်းၼႆႉ ဢၼ်ၸိူဝ်းႁဝ်းမႃးႁိုင်သမ်ႉ ဢွၼ်ၵၼ်ၸူႉၵၼ် ႁဵတ်းပွႆးႁဵတ်းလၢမ်းၼႆႉ ၵႂႃႇယူႇပဵၼ်ၵုမ်ႇပဵၼ်ၵႄႈ ပဵၼ်မူႇပဵၼ်ၽုင်ၼႆႉ ပိူၼ်ႈၸင်းႁဝ်းထူၼ်ႈဢဝ်ၶႃႈၼႃႇ၊ ပိူၼ်ႈၸင်းႁဝ်းထူၼ်ႈ ပိူၼ်ႈၸင်းဝႃႈႁိုဝ် ပိူၼ်ႈဝႃႈလႆႈဝႃႈၼႃႇဝႃႈ ၵႂႃႇတူၺ်းၼႂ်းၶွမ်းမႅၼ်ႉတၢင်ႇဝၼ်းၶႃႈ တေဢဝ်မႃးဢၢၼ်ႇပၼ် ပိူၼ်ႈဝႃႈတၢင်းတႆးႁဝ်းၸိူင်ႉႁိုဝ်ၼႆ ပိူၼ်ႈဝႃႈတၢင်းႁႅင်းၵၢၼ်ယၢၼ်မိူင်းႁဝ်းၸိူင်ႉႁိုဝ်ၼႆ ႁႂ်ႈၵူၼ်းတႆးႁဝ်းၸိူဝ်းၼႆႉ ပေႃးတေပွင်ႇၸႂ်ၸွမ်းဝႃႈ ႁဝ်းယူႇမိူင်းပိူၼ်ႈၼႆႉ ႁဝ်းယႃႇႁဵတ်းပူၼ်ႉပႅၼ်လိူဝ်ၸဝ်ႈႁိူၼ်း၊ ယႃႇပေဝႃႈမၼ်းပဵၼ်မိူင်းႁဝ်း တေလႆႈယူႇၵႂႃႇတေႃႇထဝ်ႈတေႃႇတၢႆႁဝ်း။ ႁဝ်းမႃးႁဵတ်းၵၢၼ်ၼႆႉ ႁဝ်းမႃးႁႃငိုၼ်း ႁဝ်းမႃးႁႃတၢင်းႁူႉ ႁဝ်းမႃးႁႃပိင်ႇၺႃႇ ႁႂ်ႈႁဝ်းဝူၼ်ႉၸိူင်ႉၼႆတႃႉသေ ၼေႃႈ။ ဢၼ်ၼႆႉ ႁဝ်းၶႂ်ႈၽၢၵ်ႇပၼ်တႆးႁဝ်း ပိူၼ်ႈထၢင်ႇလဵၵ်ႉႁဝ်းႁႅင်းၼႃႇယဝ်ႉ။ ဢမ်ႇၸႂ်ႈဝႃႈ ႁဝ်းႁဵတ်းပွႆးႁဵတ်းလၢမ်း ႁႂ်ႈပိူၼ်ႈတေႁၵ်ႉႁဝ်း၊ ႁဝ်းသႂ်ႇၶူဝ်းတႆးႁဝ်း ၵေႃႈၶိုဝ်းမၢပ်ႇမၢပ်ႇမိပ်ႇမိပ်ႇ ႁႂ်ႈပိူၼ်ႈတေႁၵ်ႉႁဝ်း ဢမ်ႇၸႂ်ႈဢႃႈ။ ၼႂ်းသၢႆတႃပိူၼ်ႈၼၼ်ႉ ပိူၼ်ႈတိုၼ်းဝႃႈ ႁဝ်းပဵၼ်တၢင်ႇတၢဝ်ႈ တၢင်ႇတၢဝ်ႈ ၸဝ်ႈတေႃႇၶမ်းဢဝ်ၶႃႈၼေႃႈ။ ၸိူင်ႉၼၼ် ဝၼ်းမိူဝ်ႈၼႆႉၵေႃႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းၼႆႉသေလႄႈ မႃးလၢတ်ႈပႃးလွင်ႈတႆးဢိတ်းၼိုင်ႈၶႃႈၼေႃႈ။ ဢၼ်တေၽိတ်းၸႂ်ၵေႃႈ တေမီးတင်းၼမ်ဢႃႈၼေႃႈ။ ၵူၺ်းၵႃႈ ဢၼ်ပွင်ႇၸႂ်မႃးၵေႃႈ ၶႂ်ႈမီးဝႃႈတေပႃးယူႇၵူၺ်းၼႆ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ်ၵေႃႈ ၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဢဝ်ၶၢဝ်ႇဝၢၼ်ႈၵၢၼ်မိူင်းၼွၵ်ႈမိူင်းသေ ယဝ်ႉၵေႃႈ မႃးတႅၵ်ႈၼိူင်းၼႄ ၵၢၼ်မိူင်းၼႂ်းမိူင်းႁဝ်းလႄႈ ၵၢၼ်ယူႇၵၢၼ်ၵိၼ် ၼႂ်းၸိူဝ်ႉၶိူဝ်းႁဝ်းၼႆႉ ဢၼ်ႁၼ်လီၵေႃႈတေပႃး ဢမ်ႇႁၼ်လီၵေႃႈတေမီး ၼၼ်ႉၵေႃႈ ယူႇတီႈဢေႃႈ ပၢႆးဝူၼ်ႉတၢင်းမေႃၶႃႈၼၼ်ႉၶႃႈၼေႃႈ။ ၶႃႈႁဝ်းၵေႃႈ ၶတ်းၸႂ်ႁႂ်ႈတႆးႁဝ်းပွင်ႇၸႂ် ဢမ်ႇၸႂ်ႈဝႃႈ သဵၼ်ႈၼႆႉတႆး ၵေႃႈၵႃႈလွင်ႈတႄႉမၼ်းၵိူတ်ႇၶိုၼ်ႈ ပေႃးဢမ်ႇဢဝ်မႃးလၢတ်ႈၼႆ ပေႃးဢၼ်လၢတ်ႈတႆးမႃးၼႆ ပိူၼ်ႈၸႂ်လၢတ်ႈၵူၼ်းၵေႃႉလႂ်ၵေႃႉၼိုင်ႈၼေႃႈ မၼ်းပႃးတင်းၸိူဝ်ႉတင်းၶိူဝ်းႁဝ်းၼႆ ၼႆၵေႃႈ ၶႂ်ႈၽၢၵ်ႇၾၢင်ႉပၼ် ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ မႂ်ႇသုင်ၶႃႈ။